5 လိူၼ် 20 ၸႂ်ႈဝၼ်း ထႅင်ႈဝၼ်းၶႃႈ။ ဢွၼ်တၢင်းသုတ်းၵေႃႈ ယင်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပထဝီႇမႄႈၵႄႇ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၵူၺ်းၶႃႈၼႃႈ။ မိူဝ်ႈၼႆႉ တေဢမ်ႇဢဝ်ၶၢဝ်းယၢမ်းယၢဝ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း တေဢဝ်ၶၢဝ်ႇဝႃႉ UWSA မီးၽႅၼ်ၵၢၼ်သင် တႃႇတေလွၵ်ႇလႅၼ် ၸုမ်းသိုၵ်းၸၢဝ်းၶိူဝ်းလႄႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈထႅင်ႈ ဢၼ်ႁူမ်ႈမိုဝ်းမၢၼ်ႈသေ ၵွတ်ႇလၢင်ႉ တေၵွတ်ႇလၢင်ႉၸုမ်း ဢၼ်ႁၼ်တၢင်ႇၵၼ်တင်း ၸုမ်းသိုၵ်းဝႃႉ UWSA လႄႈ သိုၵ်းမၢၼ်ႈ ၼႃႈၵမ်ၼႃႈလမ်ၼၼ်ႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ တေပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်။ မိူဝ်ႈၼႆႉၵေႃႈ ႁူဝ်ၶေႃႈၶၢဝ်ႇ ဢွၼ်တၢင်းသုတ်းၵေႃႈ တေယွၼ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ ၸႂ်ႈလဵၵ်ႉမူၵ်ႉၶႃႈၼေႃႈ ယွၼ်းၼေႃႈ တူၺ်းဢိတ်းၶႃႈ။ မိူဝ်ႈၼႂ်းဝၼ်းထီႉ 7 5 လိူၼ် ပီ 2026 ၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းဝႃႉ UWSA တိုၵ်းသူၼ်းႁႂ်ႈႁူမ်ႈမိုဝ်းၵၼ် ၵႅတ်ႇၶႄႁႄႉၵင်ႈ လွင်ႈငမ်းယဵၼ်လႅၼ်လိၼ်ၼႆသေ ဝႃႉ UWSA ၼႆႉၵေႃႈ တိုဝ်းၶဵင်ႇၶႅင် ဢဝ်ႁူမ်ႇလူမ်ႈလႅၼ်လိၼ် ဢဝ်ႁူမ်ႇလူမ်ႈလႅၼ်လိၼ် ၸိူင်ႉႁိုဝ်ႁႃႉ ပဵၼ်ၶီႈၶႃႈၶႄႁေ တႃႇတေမႃးလွၵ်ႇလႅၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးထႅင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းတႆးႁဝ်းၶႃႈၼႆႉ ဢၼ်ဢမ်ႇလီယုမ်ႇသမ်ႉယုမ်ႇ ဢၼ်လီယုမ်ႇသမ်ႉယုမ်ႇၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ၸိူဝ်းၼႆႉ ပိူၼ်ႈဢဝ်မႃးပၵ်းတမ်းဝႆႉပၼ် ပုၼ်ႈတႃႇႁဝ်းႁႃး ပီႈၼွင်ႉ ၸိူဝ်ႉၶိူဝ်းၼႂ်းမိူင်းတႆး ဢၼ်လီယုမ်ႇတႄႉ ၵဝ်ၶႃႈတိုၼ်းယုမ်ႇယမ်လႆႈႁေဢိတ်းၶႃႈ ဢၼ်ၶဝ်တႅမ်ႈတၢင်ႇ သိုၵ်းဝႃႉ UWSA ၼႆႉ တိုဝ်းၶဵင်ႇၶႅင် တူင်ႉၼိုင် ၵၢၼ်ၵႅတ်ႇၶႄလႄႈ ၵၢၼ်လဵပ်ႈယၢမ်းၸွမ်းလႅၼ်လိၼ် ၼမ်မႃးသေ ႁွင်ႉၵၢၼ်ၽၢႆႇတႂ်ႈ ၶွမ်ႇမတီႇ လွင်ႈငမ်းယဵၼ်လႄႈ လွင်ႈႁူမ်ႇလူမ်ႈ ၼႃႈလိၼ်ၽွင်းငမ်းဝႃႉ WSP ၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇ မိူဝ်ႈၼႂ်းဝၼ်းထီႉ 5 မိူဝ်ႈလိူၼ်မေႇ 5 ဝၼ်းၼၼ်ႉမႃး ႁႂ်ႈႁူမ်ႈၵၼ်ၵႅတ်ႇၶႄႁႄႉၵင်ႈ ၼႃႈလိၼ် လႅၼ်လိၼ်ၼႆယူႇယဝ်ႉ။ ႁႄႉၵင်ႈသင်ၶႃႈ တႃႇတေဢဝ်လႅၼ်လိၼ် တႃႇတေဢဝ်လႅၼ်လိၼ်တႆးၼၼ်ႉ ဢၢပ်ႈပၼ်ၶႄၶႃႈႁႃႉ။ ဢမ်ႇၼၼ်ၵေႃႈ ၵူဝ်ၸုမ်းသိုၵ်းတၢင်ႇၸုမ်း ၵႂႃႇၵွတ်ႇလၢင်ႉၽဵဝ်ႈမူၺ်ႉပႅတ်ႈႁူဝ်ႉၶႄၶႃႈႁႃႉၼႆ။ ဢၼ်ၼႆႉ လီလႆႈထၢမ်ၶဝ် လီလႆႈၶတ်းၸႂ်ထၢမ်လႄႈ ထတ်းသၢင်တႄႉတႄႉဝႃႈဝႃႈၶႃႈ ၼႃႈ လွင်ႈတၢင်းၸိူဝ်းၼႆႉ။ ဢမ်ႇၸႂ်ႈဝႃႈ ၶႃႈၸၢႆးဝၼ်း ၶႂ်ႈသႂ်ႇႁၢႆႉပၢႆႉသီၼႆတႄႉၵေႃႈ ဢမ်ႇၸႂ်ႈၶဝ်။ ၵူၺ်းၵႃႈဝႃႈ ႁဝ်းႁၼ်ယူႇတႂ်ႈတႃၶႃႈၼႃႈ သိုဝ်ႈၽႂ်တၼ်းမၼ်း။ ပေႃးပဵၼ်ၵူၼ်းမိူင်းတႆး ပေႃးပဵၼ်ၵူၼ်းမိူင်းတႆး တေဢမ်ႇယုမ်ႇလႆႈႁႃႉၼႆ ၵူၼ်းတႆးႁဝ်းၶႃႈ ဢၼ်ငိူဝ်ႈၵေႃႈၼမ်ၶႃႈၼႃႈ၊ ဢၼ်ငိူဝ်ႈၵေႃႈၼမ်၊ ဢၼ်ၵႂႃႇဢဝ်ၽူဝ်ဝႃႉ ၸိူဝ်ႉၶိူဝ်းဝႃႉ၊ ဢၼ်ၵႂႃႇႁဵတ်းမေးသိုၵ်းဝႃႉ ၸႃႉၵႂႃႇၸိူဝ်းၼၼ်ႉ ဢမ်ႇၸႂ်ႈဝႃႈၶဝ်လႅတ်းၶႃႈ၊ ၶဝ်ၸိူဝ်းၼႆႉပဵၼ်ၵူၼ်းငိူဝ်ႈၵမ်ႈပႃႈၼမ်။ ၶႂ်ႈၽိတ်းၸႂ်ၵေႃႈၽိတ်းၸႂ်ၶႃႈၼႃႈ။ ၵွပ်ႈသင်လႄႈ ၶႃႈႁဝ်းဝႃႈၶဝ်ပဵၼ်ၵူၼ်းငိူဝ်ႈၶႃႈလႃႇ။ ၼိုင်ႈ ၵၢၼ်တူင်ႉၼိုင်ၵၢၼ်သိုၵ်း ပဵၼ်မေးသိုၵ်းတႄႉတႄႉ တမ်ႉပႆႇ ပဵၼ်မေးသိုၵ်းတႄႉတႄႉ လၢႆးတူင်ႉၼိုင်ၵၢၼ်သိုၵ်းဝႃႉ တမ်ႉပႆႇႁူႉတီႈပွင်ႇ။ ဝႃႈလႃႈၵေႃႈႁူႉယူႇ ဢမ်ႇႁတ်းဢဝ်ၶၢဝ်ႇၸိူဝ်းၼႆႉ တႅၵ်ႇဢွၵ်ႇၵႂႃႇၶႃႈႁႃႉၼႆ ၶႃႈႁဝ်းၵေႃႈၶႂ်ႈႁူႉၵႅၼ်ႇၼႃႈ။ ၶႃႈႁဝ်းၵေႃႈၶႂ်ႈႁူႉၵႅၼ်ႇၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ႁူႉယူႇလႄႈ ဢမ်ႇပွင်ႇၶၢဝ်ႇ ဢမ်ႇတူင်ႉၼိုင် ဢမ်ႇႁူႉၸၵ်းၵၼ် တူင်ႇဝူင်းၵူၼ်း ဢၼ်ပိူၼ်ႈတေဢုင်ဢိုၼ်ၸိူဝ်ႉၶိူဝ်းႁဝ်းၼၼ်ႉၼႆႉ ၶဝ်ဢမ်ႇႁူႉၶႃႈတေႃႈ။ ဝႃႈလႃႈၵေႃႈ ပိူၼ်ႈမီးယႃႈလီႁေ ဢွႆႇပၼ်ၶဝ်ယဝ်ႉ။ ၽူႈယိင်းၸိူဝ်းၼၼ်ႉ ဢမ်ႇႁူႉၶႃႈတေႃႈ။ ဝႃႈလႃႈၵေႃႈ ၵမ်ႈပႃႈၼမ် ၵူၼ်းတႆးႁဝ်းၶႃႈၼႆႉ ပဵၼ်ၵူၼ်းတႆးဢၼ်ၵွတ်ႇၽၢၼ်လႄႈ ၵိုင်ႉၵၢင်ႉၵႂႃႇလႆႈယဵတ်းငိုၼ်းၼမ်ႁေ ဢဝ်ႁူဝ်ၸႂ်ၵီႈ ဢဝ်ႁူဝ် တႄႉၶႃႈၼႃႈ၊ လွင်ႈတႄႉၼႆႉ ႁဝ်းပၢႆႈဢမ်ႇပူၼ်ႉလႆႈၶႃႈၼႃႈ။ ၵမ်းၼႆႉ ႁဝ်းမႃးတူၺ်းၸွမ်း ၶေႃႇမတီႇတတ်းသိၼ်ၼႃႈလိၼ်ၽွင်းငမ်းဝႃႉ ဢမ်ႇၼၼ် တပ်ႉပလိၵ်ႈၼႃႈလိၼ်ၽွင်းငမ်းဝႃႉ ၼႆႉ လႆႈလူင်းမိုဝ်းႁဵတ်းၵၢၼ် 24 ၸူဝ်ႈမူင်းသေ ပေႃးပဵၼ်ၶၢဝ်းၵၢင်ဝၼ်း သမ်ႉဢွၵ်ႇတူင်ႉၼိုင်လဵပ်ႈယၢမ်း လူၺ်ႈပႆတၢင်းလႄႈ လူတ်ႉၵႃး ၸွမ်းလႅၼ်လိၼ်သေ ပေႃးယၢမ်းၵၢင်ၶမ်ႈသမ်ႉ ပၵ်းသဝ်းပႂ်ႉတူၺ်း ဝႆႉၸွမ်းသဵၼ်ႈတႃႈသၢႆတၢင်း လႄႈ ဢွင်ႈတီႈ ဢၼ်လွင်ႈယႂ်ႇမၼ်း ၼႆယူႇယဝ်ႉ။ ဢၼ်ၼႆႉၵေႃႈ ၶႃႈၶႂ်ႈပၼ်တၢင်းႁၼ်ထိုင်ဢိတ်းၶႃႈၼႃႈ။ ဢၼ်ၼႆႉ ပွင်ႇဝႃႈ ပိူၼ်ႈၶႂ်ႈႁၼ်ဝႃႈ လွၵ်းလၢႆးတႆးၼႆႉ မၼ်းတေၸမ်ၵၼ်မႃးလႆႈႁႃႉ၊ တေမီးၽႅၼ်ၵၢၼ်ဢၼ်လႂ်သေလွင်ႈလွင်ႈႁႃႉၼႆ မိူင်းတႆးပွတ်းႁွင်ႇၼႆႉ တေပဵၼ်မိူင်းဝႃႉၵႂၢၼ်တၢင်းၶႃႈၼႃႈ။ သူၸဝ်ႈယုမ်ႇၵေႃႈယုမ်ႇ ဢမ်ႇယုမ်ႇၶႃႈၵေႃႈ ဢမ်ႇၸၢင်ႈဝႃႈသင်ၼၼ်ႉတႄႉ။ ၵွပ်ႈပိူဝ်ႈသင်လႄႈ ပေႃးတီႈတႄႉတႄႉမၼ်းၼႆႉ ၽၢႆႇတၢင်းမိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇ ပွတ်းတၢင်းပၢင်သၢင်းၼႆႉ မၼ်းဢမ်ႇလူဝ်ႇလႆႈၶၢမ်ႈၶူင်းမႃးႁေ တႃႇတေမႃးလဵပ်ႈယၢမ်းၸွမ်းလႅၼ်လိၼ်လႆႈၶႃႈ။ ပၼ်သိုၵ်းတႆးဢုပ်ႉပိူင်ႇလႄႈ သိုၵ်းတႆးၶူဝ်းၶဵဝ်မီးႁႅင်း ပိူၼ်ႈယဵပ်ႇႁူဝ်သိုၵ်းၶူဝ်းၶဵဝ်ၸူမ်လိၼ်။ ၵူၺ်းၵႃႈဝႃႉပဵၼ်ၵူၼ်းႁႃၵိၼ်လႄႈ တေလႆႈဢုပ်ႉပိူင်ႇၵႂႃႇမိူင်းတႆးၼႆႁိုဝ်။ ပေႃးဝႃႈဝႃႉဢုပ်ႉပိူင်ႇၵႂႃႇမိူင်းတႆးၼႆ ပေႃးၼႆၸိုင် တေမီးၽႅၼ်ၵၢၼ်ၸိူင်ႉႁိုဝ်ထႅင်ႈၶႃႈ။ ဢၼ်ႁဝ်းၶႃႈမုင်ႈႁၼ်တူၺ်းၼၼ်ႉတႄႉ ၵိုတ်းၸုမ်းလဵဝ်ၵူၺ်းၶႃႈ ဢၼ်တႃႇတေတေႃႇသူႈၽူႈမိူၵ်ႈမႆႈၼႆႉ။ လိူဝ်ၼၼ်ႉတႄႉ ပဵၼ်ၼမ်ႉၵႃႉၽႂ်ၼမ်ႉၵႃႉမၼ်းၵူၺ်းၶႃႈၼႃႈ ဢမ်ႇၸၢင်ႈႁဵတ်းႁိုဝ်ၶႃႈ။ ပေႃးၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉၼႆ ႁႅင်းသိုၵ်းဝႃႉၼႆႉ ယၢမ်ႈၼမ်မႃးတိၵ်းတိၵ်းၶႃႈ။ ၵွပ်ႈသင်လႄႈ မၼ်းၼမ်မႃးတိၵ်းတိၵ်း တွင်ႇပႃးတႆးႁႃႉၼႆ ပႃးၶဝ်။ ၵူၺ်းၵႃႈ တႆးၸၢၼ်ႈၵႂႃႇယူႇ တႆးၸၢၼ်ႈၵႂႃႇယူႇၼႂ်းၼၼ်ႉၼႆႉ တွင်ႇတေမီးပၢႆးဝူၼ်ႉ တၢင်းလႅတ်းသႅဝ်းၼႆၼၼ်ႉ ဢၼ်ၼႆႉၵေႃႈ လီလႆႈဝူၼ်ႉၶႃႈ။ ပေႃးဝႃႈ ႁႅင်းသိုၵ်းဝႃႉၵူၺ်းၼႆ ဢမ်ႇပႃးတႆးၼၼ်ႉၼႆ